မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ ဢဝ်ဢၼ်ၼႆႉ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼႆႉၸိုဝ်ႈ ၼႆႉ ပဵၼ်မဵတ်ႉ ပဵၼ်မဵတ်ႉ။ တူၵ်းၵႃႈမဵတ်ႉ။ ဢၼ်တီႈတူၵ်းၼႆႉ ၶႃႈတေပႅတ်ႈ ၶႃႈတေထိုမ်ႈပႅတ်ႈဢႃႈ။ ၼႆႉ မၼ်းတူၵ်းဢႃႈ။ မၼ်းပဵၼ်မဵတ်ႉ ပဵၼ်မဵတ်ႉ ပဵၼ်မဵတ်ႉ မၼ်းပဵၼ်မဵတ်ႉ ပဵၼ်ၼႆမၼ်းၼႃႇ။ မၼ်းပဵၼ်မဵတ်ႉ ပဵၼ်မဵတ်ႉဝႆႉ။ ဢၼ်ၼႆႉ မၼ်းတူၵ်းတီႈပိုၼ်ႉၼေႃႈၶႃႈ။ မၼ်းတူၵ်းတီႈပိုၼ်ႉၼေႃႈၶႃႈ။ ၶႃႈၵေႃႈတေပႅတ်ႈၵႄႈ။ ပေႃးဝႃႈ မၼ်းတူၵ်းတီႈပိုၼ်ႉၼေႃႈၵေႃႈ မၼ်းလူဝ်ႇၵိၼ်ဢႃႈၼႃႇ။ ၵူဝ်မၼ်းမီးၸိူဝ်ႉယေႃးၵႃႇတၢင်ႇမဵဝ်း။ ဢၼ်ၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းမီးလၢႆၵေႃႉလၢႆၸဝ်ႈ ႁဵတ်းဢွၵ်ႇမႃး ၼႆႉၼႃႇ။ တီႈၵႂၢမ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၵသၢႆးၶၢဝ်ၼႆၶႃႈ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ၵသၢႆးၶၢဝ်။ ၵသၢႆးၶၢဝ်ၼႆႉ တူၼ်ႈမၼ်းၼႆႉ ပဵၼ်တူၼ်ႈႁဵဝ်းၶႃႈ။ မိူၼ်ၼင်ႇႁဵဝ်း ၼႃႇ မိူၼ်ၼင်ႇႁဵဝ်း ပဵၼ်ယႃႈယႃ။ မိူဝ်ႈၵူႈပွၵ်ႈၼႆႉ ပဵၼ်ယႃႈယႃႁႅင်းၶႃႈ၊ ပဵၼ်ယႃႈယႃႁႅင်း။ ပေႃးၵိၼ်ယဝ်ႉၼႆ မီးႁႅင်း။ ပေႃးၵိၼ်ယဝ်ႉၵေႃႈ ၶႅင်ႁႅင်း သူတ်ႇၸိုၼ်ႈ မိူၼ်ၼင်ႇၵူၼ်းၵိၼ်ၵႃႇၽီႇၼၼ်ႉၶႃႈၼႃႇ။ ပေႃးၵိၼ်ၵႃႇၽီႇၵေႃႈ သူတ်ႇၸိုၼ်ႈၼႃႇ၊ ပေႃးၵိၼ်ၵႃႇၽီႇၵေႃႈ သူတ်ႇၸိုၼ်ႈ။ ၵူၺ်းၵႃႈ ဢၼ်ၵသၢႆးၶၢဝ်ၼႆႉ ပေႃးၵိၼ်ၼႆသမ်ႉ ပဵၼ်ဢီႈယႃ၊ ၵူၼ်းယိင်းၵိၼ်ၵေႃႈ ပဵၼ်ဢီႈယႃ၊ ၵူၼ်းၸၢႆးၵိၼ်ၵေႃႈ ပဵၼ်ဢီႈယႃ မိူဝ်ႈၵူႈပွၵ်ႈၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ သြႃႇဝုၼ်ႇၶဝ် မေႃယႃၶဝ် ပိူၼ်ႈလႆႈထတ်းသၢင်တူၺ်း ထတ်းသၢင်တူၺ်း ဝႃႈ ပေႃးၵိၼ်ယဝ်ႉ မၼ်းလီၼႃႇ။ 1 ဝၼ်းၼႆႉ ၵိၼ် 1 မဵတ်ႉၵူၺ်း၊ 1 ဝၼ်းၵိၼ် 1 မဵတ်ႉ။ ပေႃးၵိၼ်ၶဝ်ႈၼႂ်ယဝ်ႉၵေႃႈ ၵိၼ်ႁႂ်ႈမဵတ်ႉ၊ ပေႃးၵိၼ်ၶဝ်ႈၼႂ်ယဝ်ႉၵေႃႈ ၵိၼ်ႁႂ်ႈမဵတ်ႉၼႃႇ။ ပေႃးၵိၼ်ၶဝ်ႈၼႂ်ယဝ်ႉ ၵိၼ်ႁႂ်ႈမဵတ်ႉ မၼ်းတေၸွႆႈ။ ပေႃးဝႃႈ ၵူၼ်းမိူင်းတႆးႁဝ်းၼႆႉ သြႃႇမိူင်းလီလႆႈႁၼ် ၵူၼ်းသူႇသီးလိၵ်ႈၼမ်ၼႃႇ၊ ၵူၼ်းသူႇလႅၼ်းယႃႈၼမ်ၼႃႇ၊ ၵူၼ်းသူႇသီးလိၵ်ႈၼႆႉၼမ်ၼႃႇ၊ ၵူၼ်းၵိၼ်လဝ်ႈၵေႃႈၼမ်ၼႃႇ ၼႃႇ၊ ၵူၼ်းၵိၼ်လဝ်ႈၵေႃႈၼမ်ၼႃႇ။ ယဝ်ႉၵေႃႈ ၵူၼ်းၵိၼ်ယႃႈမႃႉ ယႃႈၽိၼ်ႇ ၸိူဝ်းၼႆႉ ယဝ်ႉ ၵူၼ်းၵိၼ်ဢၼ်မဵဝ်းလႂ်ၵေႃႈယဝ်ႉ တေလႆႈသုတ်ႇၵွၼ်းၽိုၼ်းၵွၼ်းၾႆး တေလႆႈ ၸိူဝ်းဢၼ်ယၢမ်ႈလႆႈသုတ်ႇၵွၼ်းၽိုၼ်းၵွၼ်းၾႆးၼမ် ယၢမ်ႈသူႇလႅၼ်းယႃႈၼမ် ယၢမ်ႈၵိၼ်လဝ်ႈ ၸိူဝ်းၼႆႉၼႃႇ။ ဢၼ်ၼႆႉၼႆႉ မၼ်းၵေႃႈ ယႃႈဢၼ်ၼႆႉၼႆႉ ပေႃးႁဝ်းၵိၼ် 1 ဝၼ်း 1 မဵတ်ႉၼႆႉ မၼ်းၶိုၼ်းၵႂႃႇလၢင်ႉပႅတ်ႈ လၢင်ႉပႅတ်ႈ လၢင်ႉတႂ် လၢင်ႉပွတ်ႇ ပၼ်ၵူၼ်းၸိူဝ်းဢၼ်ယၢမ်ႈၵိၼ် တၢင်းၵိၼ်ၵူႈမဵဝ်း ဢၼ်တီႈလုင်းသြႃႇဝႃႈမႃးၼႆႉ မၢင်မဵဝ်းၵေႃႈ ႁဝ်းၶႃႈၵိၼ်ၺႃး ပေႃးႁဝ်းၶႃႈၵႂႃႇၵိၼ် ႁဝ်းၵိၼ်ၺႃးၼႂ်းတၢင်းၵိၼ်ၵူႈမဵဝ်းမဵဝ်းၵေႃႈလႆႈၼႃႇ။ ဢၼ်မၼ်းတေပၼ်ၽေးတေႃႇတပ်း တေႃႇတႂ် တေႃႇပွတ်ႇၵူၼ်းႁဝ်းၼႆႉ ပေႃးႁဝ်းၶႃႈၵိၼ်ႁႂ်ႈမၼ်းမဵတ်ႉမဵတ်ႉ ပေႃးၼႆ မၼ်းတေၶိုၼ်းၵႂႃႇလၢင်ႉပႅတ်ႈပွတ်ႇ ဢၼ်ပဵၼ်ပွတ်ႇပဵၼ်တႂ်ၵူၼ်းႁဝ်းၼႆႉၼႃႇ မၼ်းတေၵႂႃႇလၢင်ႉပႅတ်ႈၶိုၼ်း။ ယဝ်ႉၵေႃႈ ပေႃးမၼ်းတေဢမ်ႇၸပ်းယေႃးၵႃႇ ၼႆထႅင်ႈမဵဝ်း။ ထႅင်ႈမဵဝ်းသမ်ႉ ပေႃးၵူၼ်းၵႆႉပဵၼ်ဝတ်းၼႃႇ ၵူၼ်းၵႆႉပဵၼ်ဝတ်း ၶီႈမုၵ်ႈယွႆႉ ပေႃးတိုၼ်ႇမႃးၵေႃႈမီးၶီႈမုၵ်ႈ ပေႃးၵႂႃႇလၢင်ႉၼႃႈၵေႃႈမီးၶီႈမုၵ်ႈ ပေႃးၵတ်းၵေႃႈမီးၶီႈမုၵ်ႈ ပေႃးမႆႈၵေႃႈမီးၶီႈမုၵ်ႈ ၵူၼ်းၼမ်ႉမုၵ်ႈလိူင်ႇ ၶီႈမုၵ်ႈယွႆႉ ၸိူဝ်းၼႆႉၵေႃႈ ပေႃးၵိၼ်ပၼ်ၵေႃႈ မၼ်းၵေႃႈႁၢႆၶႃႈ မၼ်းၵေႃႈႁၢႆ။ ယဝ်ႉၵေႃႈ ၶႂ်ႈလႆႈၶႃႈ ဢေႃႈ ပေႃႈသြႃႇ ပေႃးၶႂ်ႈလႆႈၼႆ သင်ႇမႃး ဢၼ်ၼႆႉ ပေႃႈသြႃႇသင်ႇမႃး မိူဝ်ႈလဵဝ်ၼႆႉ လင်ၼႃႇ မိူဝ်ႈလဵဝ်ၼႆႉ ပိူၼ်ႈလင်ၼႃႇ ဢၼ်တီႈလင်ၼႆႉ ၵမ်းၶႃႈတေလၢတ်ႈၼႄ ဝႃႈယွၼ်ႉသင်လႄႈမၼ်းလင် မၼ်းလင်တႄႉလင်ဝႃႈ တေႃႈလဵဝ်ၼႆႉ ဢၼ်ပိူၼ်ႈပဵၼ်ယေႃးၵႃႇ ပဵၼ်ဝတ်း ၶူဝ်ႇဝိတ်ႉ 19 ဢၼ်ဝႃႈၼၼ်ႉၼႃႇ ပိူၼ်ႈပဵၼ်ဝတ်း ဝတ်းၸိူင်ႉၼၼ်ၼၼ်ႉ ပေႃးပဵၼ်မႃးၼႆ ပိူၼ်ႈသမ်ႉ ယူႇၸမ်ၵၼ်ၵေႃႈဢမ်ႇလႆႈ ၵႂႃႇတိူဝ်ႉၵၼ်ၵေႃႈဢမ်ႇလႆႈ ၵႂႃႇယူႇၸမ်ၵၼ်ၵေႃႈဢမ်ႇလႆႈ ၵႂႃႇယိပ်းၵၼ်ၵေႃႈဢမ်ႇလႆႈ မၼ်းၸပ်းၵၼ်တိၵ်းတိၵ်းၶႃႈဢႃႈ ၼႃႇ။ ယေႃးၵႃႇဢၼ်ၼၼ်ႉၼၼ်ႉ သြႃႇဝုၼ်ႇၶဝ်သမ်ႉ သြႃႇဝုၼ်ႇသြႃႇမႃႉၶဝ်ၼႆႉ ၶဝ်ၵေႃႈဢဝ်ၸိူဝ်ႉယေႃးၵႃႇမဵဝ်းၼၼ်ႉၼႃႇ မႃးဝႆႉၼႂ်းၶူတ်ႇ ယဝ်ႉၵေႃႈ ဢဝ်ယႃႈတူဝ်ၼႆႉ ထွၵ်ႇသႂ်ႇၶႃႈၼႃႇ။ ပေႃးဢဝ်ယႃႈၼႆႉသႂ်ႇပႅတ်ႈၼႆၼႆႉ တၢႆၵႂႃႇၵမ်းလဵဝ်ၶႃႈဢႃႈ ၼႃႇ တၢႆၵႂႃႇၵမ်းလဵဝ် ယေႃးၵႃႇတၢႆၵႂႃႇၵမ်းလဵဝ်။ မၼ်းပွင်ႇဝႃႈ တီႈမိူင်းထႆးၼႆႉ ၶဝ်လႆႈသွၵ်ႈႁၼ် ႁႃႁၼ် ယႃႈ ဢၼ်ယႃႈယေႃးၵႃႇ ပဵၼ်ဝတ်း 19 ၼၼ်ႉ ႁၢႆၶႃႈ။ ၵူၺ်းၼႃႇ တိုၵ်ႉပဵၼ်ယႃႈၵိၼ်ၵူၺ်းၼႃႇ တေႃႈလဵဝ်ၼႆႉ ပဵၼ်ယႃႈၵိၼ်။ မိူဝ်ႈလဵဝ်ၼႆႉ ဢွၵ်ႇမႃးယဝ်ႉၶႃႈၼႆႉ ၼႆႉလုင်းသြႃႇသိုဝ်ႉမႃး သီႇၶူတ်ႇ သီႇတဝ်ႈၼႃႇ သိုဝ်ႉမႃးသီႇတဝ်ႈ။ ယဝ်ႉၵေႃႈ ၶႄႇႁိူၼ်းႁိမ်းၶႃႈၼႆႉ ပီႈၼွင်ႉၶႄႇသမ်ႉဝႃႈ ယွၼ်းၽႄၶိုၼ်းႁႂ်ႈတဝ်ႈလူးၼႆ ပေႃႈသြႃႇၵေႃႈ ၽႄပၼ်တဝ်ႈငေႃႈ မိူဝ်ႈဝႃးၼႃႇ ၵိုတ်းထႅင်ႈသွင်တဝ်ႈၼႃႇ တႃႇတဝ်ႈ ဢၼ်ၼႆႉ လုင်းသြႃႇယႃႉၵိၼ်ဢႃႈ ဢၼ်ၼႆႉယႃႉၵိၼ်ဢႃႈ။ ပေႃးၵိၼ်ၶဝ်ႈယဝ်ႉ ပေႃးၵိၼ်ၶဝ်ႈၼႂ်ယဝ်ႉၼႃႇ ၵိၼ်ႁႂ်ႈမဵတ်ႉ ႁဝ်းဝႃႈ ဢၼ်ၼႆႉၼႃႇ ၵိၼ်ႁႄႉၵင်ႈဝႆႉၼႃႇ ၵိၼ်ႁႄႉၵင်ႈဝႆႉ။ သင်ဝႃႈႁဝ်းၵိၼ်ႁႄႉၵင်ႈ ဝၼ်းမဵတ်ႉ ဝၼ်းမဵတ်ႉ ပေႃးၼႆၵေႃႈ ႁဝ်းၶႃႈ ၵႂႃႇတၢင်းလႂ်ၵေႃႈ ႁဝ်းလႆႈႁႄႉၵင်ႈဝႆႉဢွၼ်တၢင်းယဝ်ႉၼႃႇ။ ပေႃးပဵၼ်ႁႄႉ ၸင်ႇၵွႆႈယႃၼႆႉ မၼ်းၶၼ်ၸႂ်ၼႃႇ။ ႁၼ်ပိူၼ်ႈပဵၼ်ၼႆႉ ပိူၼ်ႈဝႃႈ ၸိူဝ်ႉမႅင်းၼၼ်ႉ ၶဝ်ႈၵႂႃႇၼႂ်းႁူးၶူႈလင်ႁေ ၶဝ်ႈၵႂႃႇၼႂ်းသူပ်းႁေ လူင်းၵႂႃႇၼႂ်းၶေႃးႁေ ၵႂႃႇၵိၼ်ပွတ်ႇၵူၼ်းၼႃႇ ၼႃႇ။ ပေႃးၵႂႃႇၵိၼ်ပွတ်ႇ ပေႃးၵႂႃႇၵိၼ်ပွတ်ႇယဝ်ႉၼႆ ၼႂ်းပွတ်ႇၼႆႉ မၼ်းမီးဢွၵ်ႉသီႇၵျႅၼ်ႇၶႃႈ။ ဢွၵ်ႉသီႇၵျႅၼ်ႇၼႂ်းပွတ်ႇသမ်ႉ မၼ်းၵႄႇယဝ်ႉၼႆ ပိူၼ်ႈလႆႈၵႂႃႇဢဝ်ၶိူင်ႈဢွၵ်ႉသီႇၵျႅၼ်ႇမႃး သဵပ်ႇပၼ်ႁူးၶူႈလင်ႁေ မၼ်းၸင်ႇၵွႆႈထူၺ်ႈၸႂ်လႆႈ။ ပေႃးဢမ်ႇမီးဢွၵ်ႉသီႇၵျႅၼ်ႇၵေႃႈ ထူၺ်ႈၸႂ်ယၢပ်ႇၼႃႇ ထူၺ်ႈၸႂ်ဢမ်ႇပဵင်းပေႃး။ ယေႃးၵႃႇဢၼ်ပိူၼ်ႈပဵၼ်ဢၼ်တေႃႈလဵဝ်ၼႆႉၵေႃႈႁၢႆၼႃႇ ယဝ်ႉၵေႃႈသမ်ႉပဵၼ် ၵူၼ်းထႆးၼႆႉ ပိူၼ်ႈဝႃႈ ၽုမ်းၽႄႉၼႆႉ ၽုမ်းၽႄႉၵေႃႈႁၢႆ။ ၵႂၢမ်းတႆးႁဝ်းတႄႉ မၼ်းပႆႇမီးၵေႃႈ ၶေႃႈၼႆႉတႄႉ တႄႉဝႃႈ လုင်းသြႃႇတေလၢတ်ႈၼႄ ဢထိပ်ႉပႄႇဝႃႈ ၵူၼ်းမၢင်ၵေႃႉၼႆႉ ပေႃးၵႂႃႇတီႈပိူၼ်ႈၽုၺ်ႇၽတ်ႉလူမ်းၼႆႉ မၼ်းၶၢမ်ႇလႆႈ ၼမ်ႉမုၵ်ႈသႂ်လႆလူင်းမႃးလႄႈ မႆႈၼႃႇၵေႃႈ ၼမ်ႉမုၵ်ႈလႆ ၵတ်းၼႃႇၵေႃႈ ၼမ်ႉမုၵ်ႈလႆ ယဝ်ႉၵေႃႈ ၼမ်ႉမုၵ်ႈလိူင်ႇၼႃႇ ၼမ်ႉမုၵ်ႈလိူင်ႇ ပဵၼ်ၵူၼ်းၼမ်ႉမုၵ်ႈလိူင်ႇ ပဵၼ်ၼႃႇ ပိူၼ်ႈႁွင်ႉဝႃႈ ၽုမ်းၽႄႉၼႃႇ ၽုမ်းၽႄႉ ၼၼ်ႉၵေႃႈႁၢႆၶႃႈၼႃႇ ႁၢႆယေႃးၵႃႇဢၼ်ၼႆႉလႆႈ ယဝ်ႉၵေႃႈ ထူၺ်ႈၸႂ်ၵပ်ႉၼႃႇ ၽႂ်လႂ်ပဵၼ်ၵူၼ်း ထူၺ်ႈၸႂ်ဢမ်ႇဢိမ်ႇ ထူၺ်ႈၸႂ်ၵပ်ႉ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ၵပ်ႉ ထူၺ်ႈၸႂ်ၵပ်ႉၼႆႉ ၵႂၢမ်းတႆးႁဝ်းဝႃႈ ထူၺ်ႈၸႂ်ၵပ်ႉ ပေႃးၽႂ်လႂ်ပဵၼ်ၼႃႇ သိုဝ်ႉၵိၼ်ၶႃႈလႃႈ ထူၺ်ႈၸႂ်ၵပ်ႉ ထူၺ်ႈၸႂ်ဢမ်ႇဢိမ်ႇဢမ်ႇတဵမ်ၸိူင်ႉၼႆၼႃႇ ထူၺ်ႈၸႂ်ဢမ်ႇလႆႈပဵင်းပေႃးၸိူင်ႉၼႆ လႄႈသိုဝ်ႉၵိၼ်ဢႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၼွၼ်းၼၢၼ်းလပ်းၼႃႇ ၼွၼ်းႁႄႉၵေႃႈ ၼၢၼ်းလပ်းၼႃႇဝႃႈ ၼွၼ်းၼႆၵေႃႈ ၵမ်ႈၽွင်ႈၼႆႉ ပေႃးၶႂ်ႈၼွၼ်းၼႆႉ ပေႃးဝၢင်းလူင်းပိုၵ်းၼႆႉ လပ်းၵမ်းလဵဝ် ဢမ်ႇၸႂ်ႈ။ မၢင်ၵေႃႉသမ်ႉ ၼွၼ်းႁႄႉ ၵိင်ႈၵႂႃႇၵိင်ႈမႃး ၶတ်းၸႂ်ႁႂ်ႈလပ်းၼၼ်ႉၼႃႇ ၼွၼ်းလပ်းယၢပ်ႇၼၼ်ႉၼႃႇ ယေႃးၵႃႇၸိူဝ်းၼႆႉၵေႃႈႁၢႆၶႃႈ။ ၼႃႇ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် သိုဝ်ႉၵိၼ်ၼႆႉ ပေႃးဝႃႈ လုင်းသြႃႇႁူႉလွင်ႈမၼ်း ယဝ်ႉၵေႃႈ မၼ်းမီး ဢွႆးယေႃး ၼႃႇ မီး ဢွႆးယေႃး မီး ဢွႆးယေႃး ၼႆႉ ၵႂၢမ်းတႆးႁဝ်းတေဝႃႈ ပိူၼ်ႈ ရတ်ႉထပၢၼ်း ဢမ်ႇၸႂ်ႈ ဢမ်ႇၸႂ်ႈ ၵႂၢမ်းတႆးၼႆႉဝႃႈ ဢၸူဝ်းယႃႉၼေႃႈ ဢၸူဝ်းယႃႉပိူၼ်ႈ ဢွၵ်ႇဝႂ်ဢႃႇမၶၢမ်ႇပၼ်ဝႃႈ ၽႂ်ၵိၼ်ၵေႃႈ လွတ်ႈၽေးၼႃႇ လွတ်ႈၽေးလီ ဢမ်ႇပၼ်ၽေးတေႃႇၵူၼ်းႁဝ်းၼႃႇ ဢမ်ႇပၼ်ၽေး ၵိၼ်ႁဵတ်းၼၼ်ၵႂႃႇ ဝၼ်းမဵတ်ႉ ဝၼ်းမဵတ်ႉ ဢမ်ႇမီးၽေး ဢမ်ႇပဵၼ်ၽေးသင်ၼႃႇ။ ၵူၺ်းၵႃႈ ႁဝ်းသိုဝ်ႉၵိၼ် မၼ်းပဵၼ် မိူဝ်ႈဢၼ်ၵူႈပွၵ်ႈၼႆႉ လုင်းသြႃႇၵေႃႈ သိုဝ်ႉၵိၼ်ယူႇ မၼ်းပဵၼ်ယႃႈႁႅင်းၶႃႈၼႃႇ မၼ်းပဵၼ်ယႃႈႁႅင်း ၵူၼ်းယိင်းၵိၼ်ၵေႃႈႁႅင်း ၵူၼ်းၸၢႆးၵိၼ်ၵေႃႈႁႅင်း မၼ်းပဵၼ်ယႃႈႁႅင်းၶႃႈ။ ၼႂ်းမိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ၵႂႃႇထတ်းသၢင်ၼႃႇၼေႃႈ ၵူၺ်းႁူႉဝႃႈ ပဵၼ်ယႃႈႁႅင်းၵၼ်ၼႃႇ လၢႆးႁႂ်ႈပဵၼ်ယႃႈႁႅင်း မိူဝ်ႈႁဝ်းၶႃႈၵိၼ်ၵူႈပွၵ်ႈၼႆႉ ႁဝ်းၶႃႈၵေႃႈ သိုဝ်ႉမႃးပဵၼ် မၼ်းမိူၼ်ၸိူင်ႉၶိင်ၼႆၶႃႈၼႃႇၼေႃႈ။ ၵေႃႈသိုဝ်ႉမႃးႁူဝ်လိပ်း ႁႂ်ႈမႃးတမ် တမ်ႁႂ်ႈပၼ်ႈဢဝ်ၼမ်ႉ။ ပေႃးပၼ်ႈၼမ်ႉလႄႈ ၶိုၼ်းထွင် ထွင်ဢဝ် ဢၼ်ယုၵ်းယၵ်းဢွၵ်ႇႁႂ်ႈၼႃႇ ဢဝ်ၼမ်ႉၶႃႈ။ ၵမ်းၼႆႉ ႁမ်ႉၶိုၼ်းသႂ်ႇၼမ်ႉမၢၵ်ႇၽႃႈႁႂ်ႈ သွင်ၸေႃႉ ၼမ်ႉၽိုင်ႈႁႂ်ႈသွင်ၸေႃႉႁႂ်ႈ ၶူၼ်ႉလေႃးၵၼ်ႁႂ်ႈၵိၼ်။ ဢၼ်ၼႆႉပဵၼ်ယႃႈႁႅင်းၶႃႈ ၵူႈပွၵ်ႈၼႃႇ မိူဝ်ႈၵူႈပွၵ်ႈ။ ၵူၺ်းၵႃႈ တေႃႈလဵဝ်ၼႆႉ ဢမ်ႇလူဝ်ႇပႅတ်ႈသင်ဢႃႈ ပေႃးဝႃႈၶဝ်ၸဝ်ႈၶုတ်းႁႄႉၵေႃႈ တၢၵ်ႇလႅတ်ႇ လၢင်ႉၶႅမ်ႉၶႅမ်ႉ တၢၵ်ႇလႅတ်ႇ တၢၵ်ႇႁႅင်ႈၵေႃႈ ၵႂႃႇၶိုတ်ႈပဵၼ်ၽွင် ၶဝ်ၸဝ်ႈၶိုတ်ႈပဵၼ်ၽွင်မႃးၼႃႇၼႆႉ ပဵၼ်ၽွင်ဢႃႈ ၼႂ်းၼႆႉပဵၼ်ၽွင်ဢႃႈၼႆႉ။ ဢၼ်ၼႆႉမၼ်းတူၵ်းဢႃႈ ပေႃးတူၵ်းၵေႃႈ ယႃႇပေၵိၼ်ၼႃႇ ၵူဝ်ၸပ်းၸိူဝ်ႉယေႃးၵႃႇၼႃႇ။ မဵတ်ႉဢီႈယႃႈလႂ်တူၵ်းၵေႃႈ ယႃႇပေၵဵပ်းၵိၼ် ဢဝ်ပႅတ်ႈ။ ဢၼ်ၼႆႉၵေႃႈ လုင်းသြႃႇတေၽုၺ်ႇၼႄဝႃႈ ၼႂ်းပဵၼ်ၸိူင်ႉႁိုဝ်ၼႆၼေႃႈ။ ပဵၼ်ယႃႈလီဢႃႈ လီတႄႉတႄႉၶႃႈၼႆႉ ပိူၼ်ႈ ၵူၺ်းၵႃႈ လႆႈသင်ႇသိုဝ်ႉဢဝ်ၶႃႈၼေႃႈ လႆႈသင်ႇသိုဝ်ႉဢဝ် မၼ်းမီးၶၢႆၶႃႈ ၼႆႉၶႃႈ။ ၽွင်ၵေႃႈ ၶႅမ်ႉလီၼႃႇၼႆႉ ဢလူဝ်း ႁွမ်ၼႃႇ ပေႃးၽုၺ်ႇဢွၵ်ႇမႃးၼႆ ႁွမ်ၼႃႇၼႆႉ ဢၢႆႁွမ် ႁွမ်ထူၼ်ႈၼႃႇ ၼႆႉၶႃႈ ၽွင်ၶျေႃးလီၼႃႇ ၼႆႉ ပဵၼ်ယႃႈယႃတႆးၼႆႉၶႃႈၼႃႇ ပဵၼ်ယႃႈယႃတႆးၼႆႉ ၼႆႉ မီး ၶဝ်သႂ်ႇလေႃးၵၼ်ၼႆႉ မီးပႅတ်ႇမဵဝ်းၶႃႈၼေႃႈ မီးပႅတ်ႇမဵဝ်းၶႃႈ တီႈၶဝ်သႂ်ႇလေႃးၵၼ် မီးၵႃႈသၢႆးၶၢဝ်ၼေႃႈ ယဝ်ႉၵေႃႈမီးၽၵ်းၶႅဝ်တွင်းၼႃႇ ၽၵ်းၶႅဝ်တွင်းၼႆႉ ႁဝ်းၵိၼ်ၵပ်းၼမ်ႉၽိတ်ႉၼၼ်ႉၼႃႇ တူၼ်ႈၽၵ်းၶႅဝ်တွင်း ၽၵ်းၶႅဝ်တွင်းၼႆႉ တင်းမူတ်းဢႃႉ ပဵၼ်ၸႃႉငႃးပႃး တင်းတူၼ်ႈ တင်းလမ်း တင်းဝႂ် တင်းမွၵ်ႇ တင်းႁၢၵ်ႈ ၼႃႇ မၼ်းမီးၵႃႈသၢႆးၶၢဝ်ႁေ ၽၵ်းၶႅဝ်တွင်းႁေ ယဝ်ႉၵေႃႈ မၢၵ်ႇၶၢမ်ၶႃႈ မၢၵ်ႇၶၢမ် မၢၵ်ႇၶၢမ် ပေႃးႁဝ်းၵႂႃႇၵိၼ်ၼႂ်းထိူၼ်ႇၼႆႉ ႁဝ်းၵႂႃႇၺႃးလုၵ်ႈမၢၵ်ႇၶၢမ်ႁဝ်းမႃးၵဵဝ်ႇၵိၼ် မိူဝ်ႈႁဝ်းၵဵဝ်ႇတႄႉၽၢတ်ႇဢႃႉ ၵမ်းပေႃးယဝ်ႉၼႆ သူပ်းႁဝ်းတေၸဵမ်းဝႆႉ ပေႃးၵႂႃႇၵိၼ်ၼမ်ႉၼႆၵေႃႈ သူပ်းၸဵမ်းဝႆႉၶႃႈ မၢၵ်ႇၶၢမ်ၼႃႇ မၼ်းမီး ၵႃႈသၢႆးၶၢဝ်ႁေ ၽၵ်းၶႅဝ်တွင်းႁေ မၢၵ်ႇၶၢမ်ႁေၼႃႇ မၢၵ်ႇၶၢမ်မၼ်းယူႇၼႂ်းထိူၼ်ႇၼႆႉၼႃႇ ယဝ်ႉၵေႃႈ ဢၼ်ၸိူဝ်းၼႆႉၼႆႉ မၼ်း ၵႂၢမ်းတႆးႁဝ်းၵေႃႈ မၼ်းပႆႇမီးၸိူဝ်းၼႆႉၼႃႇ မၼ်းပဵၼ်ယႃႈထိူၼ်ႇယႃႈၶိူဝ်းၵၼ်ၵေႃႈၼႃႇ ယႃႈထိူၼ်ႇယႃႈၶိူဝ်း ၽွင်ၼႆႉၶႃႈ ယႃႉဢွၵ်ႇမႃးပဵၼ်ၽွင်ၶႅမ်ႉၶျေႃးလိၼ်ၼၼ်ႉၼႆႉ ၵိၼ်ၶဝ်ႈၵႂႃႇ မီးၽေးၶႃႈလႃႈၼႆႉ ၼႂ်းပိူၼ်ႈဢႃႇမၶၢမ်ႇ ပိူၼ်ႈဢၼ်လူင်ပွင်ၸိုင်ႈ ပိူၼ်ႈပၼ်ဝႂ်လပ်ႉလွင်းဢႃႈ ပေႃးမိူင်းထႆးၼႆႉ ပိူၼ်ႈဝႃႈ မီး ဢွႆးယေႃး ၼႃႇ ပေႃးမီး ဢွႆးယေႃး ၼႆႉ လွတ်ႈၽေးၼႃႇ ၶႂ်ႈၵိၼ် ၽႂ်ၵိၼ်ၵေႃႈ လွတ်ႈၽေးၼႃႇ ၵေႃႈဝႃႈ ၵူၼ်းလူင်ၼႆႉၵေႃႈၵိၼ် ပေႃးလွၼ်ႉတႄႉ ပိူၼ်ႈၵိၼ် ဢသၢၵ်ႈ 18 ၶိုၼ်ႈတၢင်းၼိူဝ်ၵႂႃႇၼႃႇ ဢသၢၵ်ႈ 16 18 ၶိုၼ်ႈၵႂႃႇတၢင်းၼိူဝ်ၼႆႉ ပိူၼ်ႈႁွင်ႉၵူၼ်းလူင်ဢႃႈၼႃႇ ပေႃးဢသၢၵ်ႈ 15 လူင်းတႂ်ႈတႄႉ မၼ်းပဵၼ်လုၵ်ႈဢွၼ်ႇၼႃႇ ဢမ်ႇလူဝ်ႇၵိၼ်ၼႃႇ ဢသၢၵ်ႈလဵၵ်ႉတႄႉ ဢမ်ႇလူဝ်ႇၵိၼ် မၼ်းပဵၼ်ယႃႈယႃ ပေႃးဝႃႈလုၵ်ႈဢွၼ်ႇဢသၢၵ်ႈလဵၵ်ႉၼႆႉ လူဝ်ႇထၢမ်သြႃႇပုၼ်ႇၶဝ် ပေႃးပႆႇထိုင် 15 ၼႆႉ ပေႃး 16 17 18 ၵႂႃႇတၢင်းၼိူဝ်ၼႆႉ လိူမ်ႈပဵၼ်ၵူၼ်းလူင်ဢႃႈ ပေႃးတင်ႈတႄႇ 18 ၶိုၼ်ႈၵႂႃႇတႄႉ ပဵၼ်ၵူၼ်းလူင်ဢႃႈ ၵိၼ်သင်ၵေႃႈလႆႈဢႃႈၼႃႇ ၵိၼ်ၽႂ်ၵိၼ်ၵေႃႈလႆႈဢႃႈ မၼ်းပဵၼ်ယႃႈယႃ ဢၼ်ၼႆႉဢဝ်မႃးလၢတ်ႈၼႄလွင်ႈဝႃႈ ဢီႈယႃႈလီ ယဝ်ႉၵေႃႈ ပေႃးသူၸဝ်ႈၵိၼ် ႁႄႉၵင်ႈဝႆႉၵေႃႈ ႁႄႉၵင်ႈဝႆႉၵေႃႈ တၢင်းပဵၼ်ပွတ်ႇ တၢင်းပဵၼ်ယေႃးၵႃႇ ဢၼ်ပိူၼ်ႈၵူဝ်ၸိူဝ်းၼႆႉ မၼ်းတေပဵၼ်ဢၼ်ၼိုင်ႈ တႃႇတေႁႄႉၵင်ႈဝႆႉၶႃႈၼေႃႈ။ ၶႃႈၵေႃႈသိုဝ်ႉမႃးၵိၼ်ၶႃႈ ၶႃႈသိုဝ်ႉမႃး 4 ၶူတ်ႇ သီႇတဝ်ႈၼႃႇ ၶႃႈသိုဝ်ႉမႃးသီႇတဝ်ႈ။ လႄႈၵေႃႈ ၶႄႇ ၶႃႈယူႇၸမ်ၶႄႇ ၶႄႇႁႂ်ႈ မၼ်းႁူႉလၢႆးသိုဝ်ႉမၼ်း မၼ်းဢမ်ႇသိုဝ်ႉၼႃႇ။ မၼ်းမႃးယွၼ်း လုင်းသြႃႇၽႄပၼ်ႁွႆးၶူတ်ႇၼႃႇ ႁဝ်းၵေႃႈပၼ်ၵႂႃႇၶူတ်ႇ လႄႈၵေႃႈ ၵိုတ်းသွင်ၶူတ်ႇ ဢၼ်တီႈပႆႇယႃႉၼႃႇ။ တႄႉၶူတ်ႇၼႆႉ လုင်းသြႃႇယႃႉၵိၼ်ၼႃႇ။ ပေႃးၵိၼ်ၶဝ်ႈယဝ်ႉ ၵိၼ်ၼိုင်ႈမဵတ်ႉ ၵိၼ်ၶဝ်ႈယဝ်ႉ ၵိၼ်ၼိုင်ႈမဵတ်ႉ ႁွမ်လီၼႃႇ ႁွမ်ၼႃႇ။ မၼ်းပဵၼ် ၵႃႇသၢႆးၶၢဝ်ၼႃႇ ၸိုဝ်ႈပိူၼ်ႈႁွင်ႉဝႃႈ ၵႃႇသၢႆးၶၢဝ်။ ပေႃးသူၸဝ်ႈမေႃထွမ်ႇၵႂၢမ်းထႆးၼႆ သူတႅမ်ႈၶဝ်ႈၵႂႃႇၼႂ်းယူႇထုပ်ႉၼႃႇ တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉဝႃႈ ၵႃႇသၢႆးၶၢဝ်ၼႆၼႃႇ သူၸဝ်ႈတေလႆႈႁၼ် လၢႆးႁဵတ်းမၼ်းႁေ တီႈႁဵတ်းမၼ်းႁေ လွင်ႈတၢင်းမၼ်းႁေ တူၼ်ႈမၼ်းႁေ လၢႆးၽုၵ်ႇမၼ်းႁေ လႄႈၵေႃႈ ၵိၼ်ယဝ်ႉပဵၼ်ဢီႈယႃလီၸိူင်ႉႁိုဝ်ၼႆ ပိူၼ်ႈတေလၢတ်ႈၵႂၢမ်းထႆးဝႆႉၼေႃႈ မီးၼႂ်းယူႇထုပ်ႉ။ ၵေႃႉလႂ်မီးၽူင်း ဢၼ်မေႃထွမ်ႇၵႂၢမ်းထႆးၼႃႇ ပေႃးၽႂ်မေႃထွမ်ႇၵႂၢမ်းထႆးၵေႃႈ တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉ တႅမ်ႈဝႃႈ ၵႃႇသၢႆးၶၢဝ်ၼႆၼႃႇ။ ပေႃးတႅမ်ႈဝႃႈ ၵႃႇသၢႆးၶၢဝ်ၼႆၵေႃႈ ၶိုၼ်ႈမႃးၵမ်းလဵဝ်ၶႃႈၼႃႇ တႅမ်ႈလိၵ်ႈထႆးၼႆၼႃႇ ၵႃႇသၢႆးၶၢဝ်။ မိူဝ်ႈၼႆႉၵေႃႈ ၶႃႈဢဝ်လွင်ႈဢီႈယႃလီ မႃးပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈသိုဝ်ႉၵိၼ်။ မၼ်းပဵၼ်ဢီႈယႃလီ ယဝ်ႉၵေႃႈ မၼ်းၸွႆႈဢသၢၵ်ႈၵူၼ်းႁဝ်းလႆႈတႄႉ။ သင်ဝႃႈပဵၼ်ယေႃးၵႃႇ ဢၼ်ပိူၼ်ႈပဵၼ်ဢၼ်လီၵူဝ်ၼၼ်ႉၼႃႇ ပေႃးပဵၼ်မႃးၼႆ ပေႃးဢမ်ႇမီးယႃၵေႃႈတၢႆၼေႃႈ။ ႁၼ်မိူင်းပိူၼ်ႈၼႆႉတၢႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းဝႃႈ ဢၼ်ၵိၼ်ႁႄႉဝႆႉဢွၼ်တၢင်းၼၼ်ႉၼႃႇ ပေႃးၵိၼ်ႁႄႉမၼ်းၵေႃႈ ႁႄႉၵင်ႈဝႆႉဢွၼ်တၢင်းၼႃႇ။ ပေႃးႁႄႉၵင်ႈၼႆတႄႉ မၼ်းလီၼႃႇ မၼ်း ပေႃးႁႄႉၵင်ႈဝႆႉ ပေႃးႁဝ်းပဵၼ်ႁႄႉ ၸွင်ႇၵႃႈယႃၼႆႉ ယၢပ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁႄႉၵင်ႈၼႆႉ လီလိူဝ်ပိူၼ်ႈ။ ၵႂၢမ်းတႆးႁဝ်းၼႆႉ ပိူၼ်ႈဝႃႈႁိုဝ်ၼႆ ပေႃးႁဝ်းၵႂႃႇတၢင်းလႂ်ၵေႃႈ သတိ ဝီႇရိယ သတိ ဝီႇရိယ သတိ ဝီႇရိယၼႆ ပိူၼ်ႈသွၼ်ၵၼ်ၼႃႇ။ ပေႃးႁဝ်းသတိၼႆႉ မၼ်းလွတ်ႈၽေးလီၼႃႇ။ ပေႃးႁဝ်းသတိ ပေႃးႁဝ်းၺႃးၽေးႁႄႉၼႆ ႁဝ်းၺႃးၽေးႁႄႉၼႆ ႁဝ်းၸင်ႇၵွႆႈႁူႉတူဝ်ၼႆ ႁဝ်းၵေႃႈတူၵ်းလိုၼ်းၼေႃႈၼႃႇ ႁဝ်းၵေႃႈတူၵ်းလိုၼ်းၼေႃႈ။ မိူဝ်ႈႁဝ်းပႆႇပဵၼ်သင်ၼႆ ႁဝ်းလူဝ်ႇသတိဝႆႉၼႃႇ။ ၼႆႉပဵၼ်ၵႂၢမ်းတႆးႁဝ်း ပိူၼ်ႈသွၼ်ၵၼ်ဝႃႈ သတိ ဝီႇရိယ သတိ ဝီႇရိယ သတိ ဝီႇရိယၼႃႇ။ သတိမိူဝ်ႈပႆႇပဵၼ်ၼႃႇ ဝီႇရိယမိူဝ်ႈပႆႇပဵၼ် ဢၼ်ၼႆႉပဵၼ်ၵႂၢမ်းတႆးႁဝ်း ပိူၼ်ႈသွၼ်ၵၼ်ၼေႃႈ။ ၵႂၢမ်းတႆးႁဝ်းၼႆႉ သွၼ်ၵၼ်ၼႆႉ ပဵၼ်ၵႂၢမ်းလီၶႃႈၼႃႇ။ ၵႂၢမ်းတႆးႁဝ်းသွၼ်ၵၼ်ၼႆႉဝႃႈ ၵမ်းၼႆႉ ပွင်သမ်ႉဝဵတ်းပႃၼႆဝႃႈ ပွင်သမ်ႉဝဵတ်းပႃ ပွင်ဝဵတ်းပႃ လုၵ်ႈသမ်ႉၶႂ်ႈၵိၼ်ပႃဝႃႈၼႃႇ လုၵ်ႈသမ်ႉၶႂ်ႈၵိၼ်ပႃ ပေႃႈ ၶႃႈၶႂ်ႈၵိၼ်ပႃၼႆဝႃႈ ပွင်ဝႃႈ ပေႃးၶႂ်ႈၵိၼ်ၵေႃႈမႃးဝဵတ်းလႄႈၼႃႇ ပေႃးၶႂ်ႈၵိၼ်ၵေႃႈမႃးဝဵတ်းပႃလႄႈ ပေႃးဢမ်ႇမေႃဝဵတ်းပႃ ႁႂ်ႈလႆႈၵိၼ်ၼႆဝႃႈ တူဝ်လႆႈမေႃဝဵတ်းၼႆဝႃႈ။ ပွင်ၵေႃႈ သွၼ်ပၼ်လုၵ်ႈ လၢႆးဝဵတ်းပႃၼႃႇ တေလႆႈၵိၼ်ပႃတႃႇသေႇ။ ပေႃးဝႃႈလုၵ်ႈဢွၼ်ႇမႃးယွၼ်းပႃ ပေႃးႁဝ်းဢဝ်ပႃႁဝ်းဝဵတ်းလႆႈႁေ ယိုၼ်ႈပၼ်ၼႆၼႆႉ မၼ်းတေမႃးယွၼ်းႁဝ်းၵူႈဝၼ်းဢႃႉ။ ပေႃးၶႂ်ႈၵိၼ်မႃးယွၼ်းႁဝ်းတႄႉ ၵွပ်ႈပိူဝ်ႈမၼ်းမီးပိၺ်ႇၺႃႇ မၼ်းမေႃဝဵတ်းပႃ။ ႁဝ်းၶႃႈလူဝ်ႇမေႃဝဵတ်း ပေႃးႁဝ်းမေႃဝဵတ်းပႃၼႆႉ ႁဝ်းဢမ်ႇလႆႈယွၼ်းပိူၼ်ႈ ႁဝ်းဝဵတ်းၵိၼ်ႁင်းၵူၺ်းႁဝ်း။ ၼႆႉ ပိူၼ်ႈႁွင်ႉဝႃႈ ဢၼ်ပႆႇပဵၼ်ၼႆႉ ႁဝ်းသတိဝႆႉဢွၼ်တၢင်းၼႆႉ မၼ်းပွင်ႇဝႃႈၸိူင်ႉၼႆ။ ပေႃးႁဝ်းၶႂ်ႈၵိၼ်ပႃ ႁဝ်းၵႂႃႇယွၼ်းပိူၼ်ႈၼႆႉ ႁဝ်းဢမ်ႇမီးပိၺ်ႇၺႃႇ ႁဝ်းလူဝ်ႇမေႃဝဵတ်းႁင်းၵူၺ်း။ ပေႃးႁဝ်းမေႃဝဵတ်းႁင်းၵူၺ်းၼႆ ႁဝ်းလႆႈၶႂ်ႈၵိၼ်မိူဝ်ႈလႂ်ၵေႃႈ ႁဝ်းဝဵတ်းႁင်းၵူၺ်း။ ယဝ်ႉၵေႃႈ ၵႂၢမ်းတႆးၼႆႉ သွၼ်ၵၼ်ထႅင်ႈၶေႃႈဝႃႈ ၵႂၢမ်းတႆးၼႆႉ သွၼ်ၵၼ် ပိူၼ်ႈသွၼ်ၵၼ်ဝႃႈ ၼႂ်းမိူင်းၵမ်ႇၽႃႇၼႆႉ မီးၵူၼ်းသိုၵ်းၵေႃႉဝႃႈ မၼ်းၸိုဝ်ႈဝႃႈ ႁိတ်ႉတလႃႇၼႆဝႃႈ။ ႁိတ်ႉတလႃႇၼႆႉ မၼ်းမိူၵ်ႈၼႃႇၶႃႈ။ ႁိတ်ႉတလႃႇၼႆႉ မိူၵ်ႈၼႃႇ ဢဝ်တၢႆၵူၼ်း ဢဝ်တၢႆၵေႃႉၼႃႇ ၵေႃႉလႂ်တီႈမၼ်းၶႂ်ႈဢဝ်တၢႆၵေႃႈ ဢဝ်တၢႆၵႂႃႇတိၵ်းတိၵ်းဢႃႉ။ ၶႂ်ႈမတ်ႉၵေႃႈမတ်ႉ ၶႂ်ႈတီႉၵေႃႈတီႉ ၶႂ်ႈဢဝ်တၢႆၵေႃႈဢဝ်တၢႆၼႆ။ ၵႃႈတီႈႁိတ်ႉတလႃႇႁဵတ်းၼႆႉ မၼ်းႁဵတ်းတေႃႇၵူၼ်းမိူင်းၼႆႉ မၼ်းမိူၵ်ႈၼႃႇ။ ၵမ်းၼႆႉသမ်ႉ ပိူၼ်ႈသွၼ်ၵၼ်ဝႃႈႁိုဝ်ၼႆဝႃႈ ပိူၼ်ႈသွၼ်ၵၼ်ဝႃႈ ႁိတ်ႉတလႃႇၼႆႉ မၼ်းႁဵတ်းမိူၵ်ႈတေႃႇၵူၼ်းမိူင်းၼႃႇ။ မၼ်းတၢႆၵႂႃႇထႅင်ႈ 1000 ပီၵေႃႈယဝ်ႉ ပိူၼ်ႈတေတႅမ်ႈသိုပ်ႇပိုၼ်းမၼ်းဝႆႉ လွင်ႈမၼ်းပဵၼ်ၵူၼ်းမိူၵ်ႈ။ ႁိတ်ႉတလႃႇၼႆႉ မၼ်းတေလႆႈတူၵ်းငရၢႆး ဢမ်ႇလႆႈၵိူတ်ႇႁႂ်ႈပွၵ်ႈယဝ်ႉ မၼ်းဢမ်ႇလႆႈၵိူတ်ႇပဵၼ်ၵူၼ်းၼႃႇ ၵွပ်ႈပိူဝ်ႈမိူၵ်ႈဢဝ်တၢႆၵူၼ်းၼႃႇ။ ၵမ်းၼႆႉသမ်ႉ ၽၢႆႇၶူးသွၼ်ၸိူင်ႉႁဝ်းၶႃႈၼႆႉ ႁဝ်းၶႃႈသွၼ်ၸိူင်ႉႁိုဝ်ၼႆ ႁဝ်းၶႃႈသွၼ်ဝႃႈ ၵူၼ်းမိူၵ်ႈၼႆႉ ႁဵတ်းသင်ၵေႃႈလႆႈၼႃႇ၊ ၶႂ်ႈဢဝ်တၢႆပိူၼ်ႈၵေႃႈလႆႈ၊ ၶႂ်ႈတီႉၵေႃႈလႆႈ၊ ၶႂ်ႈယိုဝ်းတၢႆၵေႃႈလႆႈ၊ ၶႂ်ႈတႅင်းတၢႆၵေႃႈလႆႈ၊ ၶႂ်ႈပေႃႉတၢႆၵေႃႈလႆႈ၊ ႁဵတ်းလႆႈၵူႈမဵဝ်း။ ၵူၺ်းၵႃႈ မၼ်းဢမ်ႇၵႂႃႇလႅၵ်ႈလၢႆႈႁူဝ်ၸႂ်ၵူၼ်းမိူင်း မၼ်းၵႂႃႇလႅၵ်ႈလၢႆႈလႆႈၶႃႈၼႃႇ၊ မၼ်းလႅၵ်ႈလၢႆႈလႆႈႁူဝ်ၸႂ်ၵူၼ်းမိူင်းလူး။ မၼ်းႁဵတ်းဢဝ်ပိူၼ်ႈတၢႆ ပိူၼ်ႈတႄႉတၢႆ တႄႇဝႃႈ ၼိုင်ႈၶႅၼ်းသိုၵ်းပိုၼ်း ဢၼ်မၼ်းဢဝ်ပိူၼ်ႈတၢႆၼၼ်ႉ မၼ်းလႆႈၵိုၵ်းမိူင်းဝႆႉ ၵိုၵ်းၸိူဝ်ႉၶိူဝ်းဝႆႉ။ ပိူၼ်ႈၼိုင်ႈၶႅၼ်းၸင်းမၼ်း ပိူၼ်ႈၼိုင်ႈၶႅၼ်းၸင်းမၼ်း ၸင်းမၼ်းႁေ ၼႃႈၵၢၼ်မၼ်းၵေႃႈ တေလူႉသုမ်းၵႂႃႇတိၵ်းတိၵ်း။ ၵူၼ်းဢၼ်ဢဝ်တၢႆပိူၼ်ႈၼႆႉၼႃႇ ၵူၼ်းမိူၵ်ႈၸိူဝ်းၼႆႉၼႆႉ ၼႃႈၵၢၼ်ၶဝ်ၵေႃႈ တေလူႉသုမ်း ၸိုဝ်ႈသဵင်ၶဝ်ၵေႃႈ တေဢမ်ႇလီ။ သိုၵ်းပိုၼ်းမၼ်း ထႅင်ႈ 1000 ပီ 100 ပီ 1000 ပီ တၢင်းၼႃႈၵေႃႈ ပိူၼ်ႈတေတႅမ်ႈဝႆႉဝႃႈ ၶဝ်ၸိူဝ်းၼႆႉ ယၢမ်ႈဢဝ်တၢႆပိူၼ်ႈ။ ၸင်ႇဝႃႈ ၶဝ်ၸိူဝ်းၼႆႉ သမ်ႉပေႃးဝႃႈ ၶဝ်ဢဝ်တၢႆပိူၼ်ႈလႆႈၵေႃႈ ၶဝ်ဢမ်ႇလႅၵ်ႈလၢႆႈႁူဝ်ၸႂ်ၵူၼ်းမိူင်းလႆႈၼႃႇ။ ၼႆႉ ၸိူဝ်းၼႆႉပဵၼ်ၵႂၢမ်းသွၼ်ပိူၼ်ႈ ပိူၼ်ႈသွၼ်ၵၼ်ဝႆႉၼႃႇ။ ၸင်ႇဝႃႈ ၵႂၢမ်းသွၼ်တႆးႁဝ်းၼႆႉ ၶႅမ်ႉၼႃႇၼႃႇ။ ပေႃးလုင်းၸႃႇမႃးလၢတ်ႈၼႆၵေႃႈ လုင်းၸႃႇၶႂ်ႈလၢတ်ႈမႃး ၼိုင်ႈၶေႃႈသွင်ၵမ်းၼႃႇ ႁႂ်ႈပဵၼ်လွင်ႈပၼ်သတိၼႃႇ ႁႂ်ႈပဵၼ်လွင်ႈပၼ်သတိ။ ပၼ်သတိ တင်းဢၼ်လုင်းၸႃႇလၢတ်ႈဝႃႈ ဝီႇရိယ ဢၼ်ဝႃႈမၼ်းပဵၼ်ဢၼ်လဵဝ်ၵၼ်။ ဝီႇရိယၼႆႉ မိူဝ်ႈႁဝ်းပႆႇပဵၼ်ၼႆႉ ႁဝ်းသတိဝီႇရိယၼႃႇ သတိဝီႇရိယၼႃႇ မိူဝ်ႈပႆႇပဵၼ်ၼႆႉ သတိဝီႇရိယႁေ ပေႃးႁဝ်းပဵၼ်ယဝ်ႉၼႆ တွင်ႈၵွႆႈႁူႉတူဝ်ၼႆႉ တူၵ်းလိုၼ်းပိူၼ်ႈယဝ်ႉၼႃႇ။ မိူဝ်ႈပႆႇပဵၼ်ၼႆႉ ႁဝ်းလူဝ်ႇသတိဝီႇရိယၼႃႇ လွင်ႈသင်ၵေႃႈယဝ်ႉ ႁႂ်ႈလႆႈမီးသတိဝီႇရိယဢွၼ်တၢင်းၼႃႇ။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ လၢတ်ႈလွင်ႈဢီႈယႃလီလီၼႃႇ ၶႃႈတႄႉၶႃႈသိုဝ်ႉၵိၼ်ၼေႃႈၼႃႇ။ ယႃႈၼႆႉ ႁႄႉၵင်ႈလႆႈ ယေႃးၵႃႇဝတ်း ဢၼ်ပိူၼ်ႈပဵၼ်ႁႄႉ လီၵူဝ်ၵၼ်ၼႃႇ။ ဢၼ်မႅင်းယေႃးၵႃႇၼၼ်ႉ ပေႃးပဵၼ်မႃး ၶဝ်ႈၵႂႃႇၼႂ်းပွတ်ႇၵူၼ်းႁဝ်း ႁဝ်းလူဝ်ႇၵိၼ်ၼႆႉ 1 ဝၼ်း 1 မဵတ်ႉ။ ပေႃးၽႂ်မေႃသိုဝ်ႉၵေႃႈ သိုဝ်ႉႁင်းၵူၺ်းၼႃႇ။ ပေႃးၽႂ်ဢမ်ႇမေႃသိုဝ်ႉၵေႃႈ သင်ႇမႃးၼႃႇ။ ပေႃးသြႃႇၵေႃႈ တေသူင်ႇပႆသၼီးပၼ် ႁႂ်ႈထိုင်သူၸဝ်ႈလႆႈၵိၼ် 1 ဝၼ်း 1 မဵတ်ႉ 1 ဝၼ်း 1 မဵတ်ႉၼႃႇ။ ပဵၼ်ဢီႈယႃလီၶႃႈ။ ပိူၼ်ႈထတ်းသၢင်ဢွၵ်ႇမႃး လင်ၼႃႇ တေႃႈလဵဝ်ၼႆႉ လင်ဝႃႈလင်ဢႃႉ ၼႂ်းဝီႇတီႇဢူဝ်ႇ ၼႂ်းထီႇဝီႇ ၼႂ်းထီႇဝီႇၼႃႇ ၼႂ်းထီႇဝီႇ ၼႂ်းဝီႇတီႇဢူဝ်ႇ ၼႂ်းမိူင်းထႆးၼႆႉ ဢွၵ်ႇၵူႈၶျွင်ႈၶႃႈယဝ်ႉၼႃႇ။ ဢွၵ်ႇၵူႈၶျွင်ႈ တူၺ်းၶျွင်ႈလႂ်ၵေႃႈလႆႈၼႃႇ။ ၵႂႃႇတူၺ်းၶျွင်ႈ 3 ၶျွင်ႈ 7 ၶျွင်ႈ 11 လႆႈၵူႈၶျွင်ႈ။ ပိူၼ်ႈၵေႃႈလၢတ်ႈဝႃႈ ဢီႈယႃၼႆႉ ပိူၼ်ႈၸႅတ်ႈသေးထတ်းသၢင်ယဝ်ႉ။ လူင်ပွင်ၸိုင်ႈၵေႃႈ ပၼ်ဝႂ်ဢႃႇမၶၢမ်ႇယဝ်ႉ။ ယဝ်ႉၵေႃႈ သြႃႇဝုၼ်ႇၶဝ်ၵေႃႈ ဢွၵ်ႇမႃးလၢတ်ႈယဝ်ႉဝႃႈ ၸႂ်ႈတႄႉ ယႃႈၼႆႉၼႃႇ ပဵၼ်ဢီႈယႃလီတႄႉၼႃႇ။ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈၵိၼ်ဢီႈယႃလီ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမီးဢႃႇယုယိုၼ်းယၢဝ်းၵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။